ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 20 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 20 4 လိူၼ် ပီ 2025 ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ တေယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထဝီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးၵဵပ်းဢဝ်ၶၢဝ်ႇ ဢၼ်တီႈ SSPP လႄႈ တပ်ႉၸုမ်းၸဵတ်းၵႃလိ ပျီႇသူႉၸိတ်ႉၵႃလိၼၼ်ႉၶႃႈၼေႃႈ မီးလွင်ႈတၢင်းၽိတ်းမေႃးၵၼ် ဢိတ်းဢွတ်းၼၼ်ႉၶႃႈၼႃႇ။ ဢၼ်ၼႆႉၵွပ်ႈသင်ၼႆ ၼႂ်းၸုမ်းၶူဝ်းၶဵဝ်ၼႆႉ ၸႂ်ႉဢႃႇၼႃႇဝႃႇတ ၸၢဝ်းၶိူဝ်းယႂ်ႇ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ၸုမ်းလႂ်ဢမ်ႇၶႂ်ႈယူႇၽၢႆႇတႂ်ႈမၼ်း ၸုမ်းလႂ်ဢမ်ႇႁဵတ်းၸွမ်းၶေႃႈၸီႉသင်ႇမၼ်းၼႆၵေႃႈ မၼ်းတေၶႂ်ႈၵႂၢတ်ႇလၢင်ႉပႅတ်ႈ ၸိူင်ႉၼၼ်ၶႃႈၼႃႇ။ ပေႃးႁဝ်းမႃးတူၺ်းငဝ်းလၢႆး ၼႂ်းဝၼ်းမိူဝ်ႈၼႆႉၼႆႉ ဢၼ်တီႈၶဝ်ၽိတ်းမေႃးၵၼ်ၼႆႉ ၽိတ်းမေႃးယွၼ်ႉလွင်ႈပၢႆးမၢၵ်ႈမီး။ ၵူၺ်းၵႃႈ ၵူၼ်းဢွၼ်ႇၸၼ်ႉပႃႈတႂ်ႈတႄႉ ၵမ်ႈၽွင်ႈၵေႃႈတေႁူႉ ၵမ်ႈၽွင်ႈၵေႃႈတေဢမ်ႇႁူႉၶႃႈၼေႃႈ။ ၸိူင်ႉၼၼ်လႄႈ ဢၼ်ပဵၼ်ၼႂ်းတပ်ႉၸုမ်းၸဵတ်းၵႃလိၼႆႉတႄႉ ႁဝ်းၶႃႈတိုၼ်းႁၼ်ထိုင်ဝႃႈ မၼ်းတိုၼ်းႁူႉၶႃႈ။ ၵွပ်ႈပိူဝ်ႈဝႃႈ ၼႂ်းတပ်ႉၸုမ်းၸဵတ်းၵႃလိၼႆႉ ၶဝ်ဢမ်ႇလႆႈႁႄႉႁၢမ်ႈလုၵ်ႈၼွင်ႉၶဝ် ယိပ်းၽူင်းႁိုဝ် ထူဝ်းရသပ်းၸိူဝ်းၼႆႉ ၶဝ်ဢမ်ႇလႆႈႁၢမ်ႈ၊ ၶဝ်ၵေႃႈတေလႆႈႁၼ်ၶၢဝ်ႇႁၼ်ငၢဝ်းယူႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းတပ်ႉၸုမ်းၸဵတ်းၵႃလိၼႆႉ ၵူၼ်းလူင်ၶဝ်ၵေႃႈ ဢမ်ႇလႆႈပေႉၵိၼ်လုၵ်ႈၼွင်ႉ ဢမ်ႇလႆႈပိၵ်ႉႁူပိၵ်ႉတႃလုၵ်ႈၼွင်ႉတပႄး။ ဢၼ်ၼႆႉၶႃႈၼႃႇ မၼ်းၵေႃႈတေမီးၽွၼ်းလီတၢင်ႇပိူင်ႈၵၼ်ဢိတ်းၼိုင်ႈ။ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼႆႉသမ်ႉ ပေႃးႁဝ်းမႃးထတ်းတူၺ်း ၸိူင်ႉႁိုဝ်လႃႇၼႆ ဢၼ်ပဵၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ မီးၽူင်းၵေႃႈ မီးထူဝ်းရသပ်းၵေႃႈ ဢမ်ႇလႆႈယိပ်း ဢမ်ႇလႆႈတူၺ်း။ ပေႃးတေထူဝ်းမိူဝ်းႁိူၼ်းၵေႃႈ တိုၼ်းတေလႆႈယွၼ်းဢၶႂၢင်ႉ တီႈႁူဝ်ထႅဝ်မၼ်းႁိုဝ် ဢမ်ႇၼၼ် ၽူႈမီးၸၼ်ႉၶဝ် ၸင်ႇတေလႆႈထူဝ်းမိူဝ်း။ ႁဵတ်းၸိူင်ႉၼႆလႄႈ တပ်ႉၸုမ်းပျီႇသူႉၸိတ်ႉ တပ်ႉၸုမ်းၸဵတ်းၵႃလိၼႆႉၼႆႉ ပေႃးႁဝ်းဝႃႈတူၺ်း ၶဝ်ၵေႃႈဢမ်ႇလႆႈမီးပၼ်ႁႃၶႃႈၼႃႇ။ ၶဝ်ၵေႃႈဢမ်ႇလႆႈမီးတၢင်းၽိတ်းသင် တေႃႇၸုမ်းသိုၵ်းၽၢႆႇလႂ်။ မိူၼ်ၸိူင်ႉၼင်ႇ ဢၼ်တီႈၶဝ်ယူႇၵႃလိၼႆႉ ၼႂ်းၸႄႈဝဵင်းၵုၼ်ႁဵင်ၼႆႉၵေႃႈ မၼ်းၵေႃႈတေယူႇၸမ်ဢိူမ်ႈၵၼ်တင်းသိုၵ်းၶူဝ်းလၢႆး ၵွပ်ႈပိူဝ်ႈၼၼ်လႄႈ တပ်ႉၸုမ်းပျီႇသူႉၸိတ်ႉၵေႃႈပဵၼ်တႆး တပ်ႉသိုၵ်းၸိုင်ႈတႆး RCSS ၵေႃႈပဵၼ်တႆး ၵမ်းၼႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ သမ်ႉဝႃႈပဵၼ်တႆး။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်လႄႈ ၼႂ်းသၢမ်ၸုမ်းဢွၼ်ႇပွတ်းၼႆႉ ၼႆၶႃႈၼေႃႈ ဢၼ်ၼႃႈတီႈဢိူမ်ႈၸမ်ႁိမ်းၵၼ်ၼႆႉ ပွတ်းၼႃႈတီႈတပ်ႉၸုမ်းၸဵတ်းၵႃလိၼႆႉ ဢမ်ႇယၢမ်ႈၵႂႃႇၽိုတ်ႉႁိမ်ၼႃႈတီႈၶူဝ်းၶဵဝ် SSPP။ ၵူၺ်းၵႃႈ SSPP ၼႆႉသမ်ႉ ဢဝ်ႁူမ်ႈပွင်ၵၼ်တင်းဝႃႉသေ ၽိုတ်ႉႁိပ်ႇၶဝ်ႈမႃးၼႂ်းၼႃႈတီႈတပ်ႉၸုမ်းၸဵတ်းၵႃလိ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽူႈဢွၼ်ႁူဝ်ၶဝ်မၢင်ၵေႃႉ ၼႂ်းတပ်ႉၸုမ်းၸဵတ်းၵႃလိၼႆႉ သမ်ႉမိူဝ်းႁဵတ်းလွၵ်းလၢႆးပၢႆးမၢၵ်ႈမီး ၼႂ်းၸႄႈဝဵင်းမိူင်းၵိုင်။ မိူဝ်းႁဵတ်းလွၵ်းလၢႆးပၢႆးမၢၵ်ႈမီး တီႈၼႂ်းၸႄႈဝဵင်းမိူင်းၵိုင် ၸိူင်ႉႁိုဝ်လႃႇၼႆ ၵမ်းၼႆႉတေၽိတ်းၽႅၵ်ႇၵၼ်ဢိတ်းဢွတ်းၶႃႈ။ ဢၼ်ၼႆႉၵေႃႈ တေဢမ်ႇၸႂ်ႈလွင်ႈယႂ်ႇပုၼ်ႈတႃႇတႆးႁဝ်း၊ ၵူၺ်းၵႃႈ မၼ်းပဵၼ်လွင်ႈယႂ်ႇ ဢၼ်ၶဝ်တေၽိတ်းမေႃးၵၼ်ယူႇ ၼႂ်းဝၼ်းၼႆႉၶႃႈၼႃႇ။ မၼ်းၵေႃႈတေၽိတ်းမေႃးၵၼ် ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႄႈ သမ်ႉဝႃႈၸိူင်ႉၼၼ်လႃႇၼႆ ၶႃႈႁဝ်းတေမႃးလၢတ်ႈၼႄၶႃႈၼႃႇ လွင်ႈတၢင်းၸိူဝ်းၼႆႉ။ ၼိုင်ႈ ဢၼ်တီႈၶဝ်ၽိတ်းမေႃးၵၼ်ၼႆႉ ဢၼ်တီႈၽၢႆႇၶူဝ်းၶဵဝ်ၼႆႉ တေမီးလွင်ႈၶၢႆ ပုၼ်ႈၵႃႉတၢင်းၶၢႆ ဢမ်ႇပေႃးဢွၵ်ႇလီလႄႈ ဢၼ်ပဵၼ်ၵူၼ်းလူင်ၼႂ်းတပ်ႉၸုမ်းၸဵတ်းၵႃလိၼႆႉ သမ်ႉမီးတႆးၵေႃႉ ဢၼ်ၸမ်ၸႂ်လႄႈ သူင်ႇၶွင်ဢွၵ်ႇလႆႈၼမ်။ ၸိူင်ႉၼၼ်ႁေၵေႃႈ တေဢမ်ႇပေႃးထုၵ်ႇၵၼ်မႅၼ်ႈၵၼ် ၸိူင်ႉၼႆႁေ ၵမ်းၼႆႉ ဢဝ်လွင်ႈတၢင်းဝႃႈ လဵၼ်ႈၼမ်ႉသၢင်းၵျၢၼ်ႇသေ တႃႇတေၽိုတ်ႉႁိမ် ပေႃႉႁႅမ် တပ်ႉၸုမ်းၸဵတ်းၵႃလိၼႆႉ။ ၵမ်းၼႆႉ ၽိူဝ်ႇၶၢမ်ႈၶူဝ်ပူတ်ႉမႃးယဝ်ႉၼႆ ၵမ်းၼႆႉ မႃးတူၺ်းႁႅင်းသိုၵ်း တပ်ႉၸုမ်းၸဵတ်း ပေႃးၼႆၸိုင် ႁႅင်းသိုၵ်း SSPP ဢၼ်ၶၢမ်ႈၶူဝ်မႃးၼၼ်ႉ သမ်ႉတေဢမ်ႇပေႃးၵိုင်ႇငၢမ်ႇၵၼ်လႄႈ ၸင်ႇဝႃႈမႃးၽိတ်းမေႃးၵၼ်ဢိတ်းဢွတ်းသေ ၶိုၼ်းထွႆၶၢမ်ႈၶူဝ်ၵႂႃႇၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉ ၶႃႈႁဝ်းတေလၢတ်ႈၼႄၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်တီႈၶဝ်ႁဵတ်းယူႇၼႆႉ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိၵေႃႈ ၶဝ်ဢမ်ႇယုင်ႈ ၶဝ်ဢမ်ႇသုၵ်ႉသၵ်ႉတႃႇၵူၼ်းမိူင်း။ ၵူၺ်းၵႃႈဝႃႈ မီးၵမ်ႈၽွင်ႈလၢတ်ႈမႃးဝႃႈ ၼႂ်းတပ်ႉၸုမ်းၸဵတ်းၼႆႉ ဢမ်ႇၸႂ်ႈဝႃႈ ၶဝ်ဢမ်ႇပေႉၵိၼ်ၵူၼ်းမိူင်းၶႃႈ ပေႉၵိၼ်ယူႇ။ ၵူၺ်းၵႃႈ ဢၼ်ၶဝ်ႁဵတ်းလွၵ်းလၢႆးပၢႆးမၢၵ်ႈမီးၶဝ်ၼၼ်ႉၼႆႉ ႁဵတ်းၸိူင်ႉႁိုဝ်ၶႃႈလႃႇၼႆ ၶဝ်သမ်ႉႁဵတ်းလွၵ်းလၢႆးပၢႆးမၢၵ်ႈမီး ဢၼ်တပ်ႉၸုမ်းၸဵတ်း ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼႆၵေႃႈ တိုၵ်ႉမီးၶႃႈ။ ၵူၺ်းၵႃႈဝႃႈ ႁဵတ်းသင်လႃႇ ၼႂ်းၸုမ်းၵျႃႉၽႅၼ်ႉၼႆႉ ယူႇတိတ်းၸပ်းၵၼ်တင်း RCSS ယူႇၼႆ RCSS ဢမ်ႇႁူႉဢမ်ႇႁၼ်ႁႃႉၼႆ ႁူႉႁၼ်ၶဝ်။ ၵူၺ်းၵႃႈ မၼ်းဢမ်ႇၵဵဝ်ႇသင်တင်းၸုမ်း RCSS ၶႃႈ ၼႂ်းၸုမ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ဢမ်ႇၶႂ်ႈၵဵဝ်ႇၶွင်ႈ ဢမ်ႇၶႂ်ႈၵပ်းသိုပ်ႇၵပ်းသၢၼ်ၵၼ် တင်းတပ်ႉၸုမ်းၸဵတ်း လႄႈတင်းတပ်ႉသိုၵ်း RCSS ၼႆၼႆႉ ၵွပ်ႈပိူဝ်ႈတပ်ႉသိုၵ်းဢၼ်သွင်ၽၢႆႇၼႆႉ ၽၢႆႇၼိုင်ႈယူႇၸွမ်းမၢၼ်ႈ ၽၢႆႇၼိုင်ႈပဵၼ်တပ်ႉသိုၵ်းၸိုင်ႈတႆး RCSS ဢဝ်လူင်းလၢႆးမိုဝ်းၵိုတ်းတိုၵ်း NCA သေဢမ်ႇၵႃး ၵမ်းၼႆႉ သင်ဝႃႈ RCSS ၼႆႉ ၶဝ်ႈပၢင်တိုၵ်းၸွမ်း ပေႃးၼႆၸိုင် ၼႂ်းမိူင်းႁူမ်ႈတုမ်ၼႆႉ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ မၢၼ်ႈတေၵူဝ်ၽႂ်ၼႆ ဢမ်ႇၸၢင်ႈၵူဝ်ၸုမ်းလႂ်ၶႃႈၼႃႇ ဢမ်ႇၸၢင်ႈၵူဝ်ၸုမ်းလႂ်။ ၵမ်းၼႆႉ ဢၼ်ၶဝ်ၵူဝ် ဢၼ်မၢၼ်ႈၵူဝ်ယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်ၽႂ်လႃႇၼႆ ပဵၼ်ၸုမ်းၸဝ်ႈယွတ်ႈသိုၵ်း ၸုမ်းလဵဝ်ၵူၺ်းၶႃႈ။ လိူဝ်သေၼၼ်ႉ မၢၼ်ႈဢမ်ႇၵူဝ်ၽႂ်ၶႃႈ မၢၼ်ႈဢမ်ႇၵူဝ်ၸုမ်းလႂ်။ ဢၼ်ၶဝ်တူၵ်းသုမ်းၵႂႃႇၼၼ်ႉၼႆ ၸွင်ႇၶဝ်သမ်ႉလႆႈၼမ်ႉယၢတ်ႇမၼ်း၊ ဢၼ်သိုၵ်းၸၢဝ်းၶိူဝ်း ဢၼ်လႆႈၵႂႃႇၼၼ်ႉ ၸွင်ႇလႆႈၼမ်ႉယၢတ်ႇမၼ်း၊ ဢမ်ႇလႆႈၶႃႈၼႃႇ ဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းႁဵတ်းႁိုဝ်ၵေႃႈ မၼ်းတိုၼ်းဢမ်ႇလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈယူႇၼႆႉၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၵျႃႉ ၵဝ်ၶႃႈၶတ်းၶႅၼ်ႇ၊ ၵူၺ်းၵႃႈ ၽူႈလူင်ႉလႅၼ်ႇၵၢၼ်မိူင်း ၵၢၼ်သိုၵ်းၶဝ်ၶႃႈ ပၼ်တၢင်းႁၼ်ထိုင်ၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈပဵၼ်မႃးၸိူင်ႉၼႆယဝ်ႉၼႆ ၵမ်းၼႆႉ တပ်ႉၸုမ်းၸဵတ်းၵႃလိၼႆႉ တေၶဝ်ႈၵႂႃႇယူႇၽၢႆႇ SSPP ၶိုၼ်း ဢၼ်ဝႃႈၼၼ်ႉ ပႆႇၶႃႈ။ ၵူၺ်းၵႃႈ ပေႃးဝႃႈလွၵ်းလၢႆးပၢႆးမၢၵ်ႈမီး ပေႃးဝႃႈလွၵ်းလၢႆးပၢႆးမၢၵ်ႈမီး မၼ်းလူင်းတူဝ်ၵၼ်ၶိုၼ်း ဢဝ်ပႃးၼႆတႄႉ ဢမ်ႇၵႂႃႇၵေႃႈဢမ်ႇပႆႇလႆႈ။ မိူၼ်ၸိူင်ႉၼင်ႇ ၸဝ်ႈလွႆမၢဝ်း တပ်ႉၸုမ်းသႅင်ၵႅဝ်ႈ ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပိူဝ်ႈဝႃႈသင်လႄႈ ၶဝ်လႆႈၶိုၼ်းၶဝ်ႈမႃးႁူမ်ႈၸွမ်း ၼႂ်းတပ်ႉၸုမ်းၼိုင်ႈ SSPP လႃႇၼႆ သွင်ပီႈၼွင်ႉၶဝ်ႁူႉၶႃႈၼႃႇ။ ဢၼ်ၼႆႉ မၼ်းမီးတင်းသိုၵ်းလွႆ သိုၵ်းဝႃႉ သိုၵ်းၵူဝ်းၵၢင်ႉ ဝိပ်ႇႁႅင်းၼႃႇလႄႈ ပေႃးဝႃႈၶဝ်မႃးႁူမ်ႈၸွမ်း တပ်ႉၸုမ်းၼိုင်ႈ ႁိုဝ် SSPP ၶိုၼ်း ပေႃးၼႆၸိုင် ပိူၼ်ႈတေသိမ်းဢဝ်လၢႆလၢႆၼႃႇ၊ ပိူၼ်ႈတေသိမ်းပႅတ်ႈတင်းၵူၼ်း တင်းၵွင်ႈတင်းၵၢင်မူတ်းဢႃႈ။ ၵမ်းၼႆႉ ၸဝ်ႈလွႆမၢဝ်းၼႆႉ ႁူႉတၼ်းသေ ၶိုၼ်းမႃးႁူမ်ႈႁွမ်းၸွမ်း ၼႂ်းၶူဝ်းၶဵဝ် တႃႇတေမႃးပူၵ်းပွင်ပၼ်ၶိုၼ်း ၼႂ်းတပ်ႉၸုမ်းၶူဝ်းၶဵဝ် တႃႇတေမႃးဢုပ်ႇဢူဝ်းၵၼ်တင်း ၽူႈယႂ်ႇၵူၼ်းလူင်ႁဝ်းၶႃႈ မၢင်ၸဝ်ႈ ၼႂ်းတပ်ႉၸုမ်း RCSS ၼႆႉ။ ၵူၺ်းၵႃႈ ဢမ်ႇပဵၼ်မႃးလႆႈၶႃႈ လွင်ႈၼႆႉၼႃႇ၊ ဢမ်ႇပဵၼ်မႃးလႆႈၶႃႈ။ ၵွပ်ႈသင်လႄႈ မၼ်းဢမ်ႇပဵၼ်မႃးလႆႈၼႆ မိူဝ်ႈလဵဝ်ၼႆႉ ၼႂ်းတပ်ႉသိုၵ်း SSPP ၼၼ်ႉ မၼ်းဢမ်ႇၸႂ်ႈတႆးၵေႃႉယိပ်းၵမ်ငဝ်ႈမၼ်းလႄႈ တႃႇတေမႃးဢုပ်ႇ RCSS ၼၼ်ႉ ပဵၼ်လွင်ႈဢုပ်ႇလူမ်းလူမ်းလႅင်ႉလႅင်ႉၵူၺ်း။ ပေႃးဝႃႈဢုပ်ႇၵိုတ်းတိုၵ်းမိူဝ်ႈလႂ်ၵေႃႈ မိူဝ်ႈၽုၵ်ႈၼၼ်ႉ ၽၢႆႇၶူဝ်းၶဵဝ် တႃႇႁၢင်ႈႁႅၼ်းၺွပ်းသိုၵ်းၶူဝ်းလၢႆးႁိုဝ် ဢမ်ႇၼၼ် တေပႂ်ႉယိုဝ်းသိုၵ်းၶူဝ်းလၢႆးႁိုဝ် ၵမ်းသိုဝ်ႈ ဢၼ်ၼႆႉၶႃႈ။ ၵွပ်ႈသင်လႄႈ ၽႅၼ်ၵၢၼ်မၼ်းမီးၸိူင်ႉၼႆလႃႇၼႆ ၶႃႈႁဝ်းတေလၢတ်ႈၼႄ ဢၼ်တီႈပွတ်းပွတ်းမၼ်းၵူၺ်း။ ၵွပ်ႈသင်လႄႈ ႁဵတ်းၸိူင်ႉၼႆလႃႇၼႆ ၼိုင်ႈ ၼင်ႇႁိုဝ်ပိူၼ်ႈတေဢမ်ႇယုမ်ႇၵူၼ်းလူင် ၼႂ်းမုၵ်ႉၸုမ်းၶူဝ်းၶဵဝ် ၵေႃႉဢၼ်မႃးဢုပ်ႇဢူဝ်း။ သွင် ပေႃးဝႃႈဢုပ်ႇဢူဝ်းၵၼ်ၵႂႃႇယဝ်ႉ ၼင်ႇႁိုဝ်ၵူၼ်းမိူင်းလႄႈ ၵူၼ်းသိုၵ်းထႅင်ႈၽၢႆႇၼိုင်ႈၼၼ်ႉ တေဢမ်ႇယုမ်ႇယမ်လႄႈ တေၸင်းၶိုၼ်းၵေႃႉဢၼ်မႃးဢုပ်ႇလႄႈ လူင်းလၢႆးမိုဝ်းၼၼ်ႉ။ ဢၼ်ၼႆႉ ပိူၼ်ႈပေႃးဝၢင်းၽႅၼ်ဝႆႉမူတ်းၶႃႈၼႃႇ၊ ပိူၼ်ႈဝၢင်းၽႅၼ်ဝႆႉမူတ်း။ သၢမ် ၵမ်းၼႆႉ ပေႃးဝႃႈ ပိူၼ်ႈဢမ်ႇယုမ်ႇၵူၼ်းမိူင်း ဢမ်ႇယုမ်ႇၸုမ်းသင်ႇၶႃႇ ဢမ်ႇယုမ်ႇၸုမ်းသိုၵ်း ထႅင်ႈၽၢႆႇၼိုင်ႈဢမ်ႇယုမ်ႇ ၵမ်းၼႆႉ ၵေႃႉဢၼ်မႃးဢုပ်ႇဢူဝ်းၼၼ်ႉ မၼ်းၵေႃႈတေမီးတေႃးသ မေႃးႁသေ ဢမ်ႇပေႉၼႂ်းတပ်ႉသိုၵ်းၵေႃႈ တေပေႉၵိၼ်ၵူၼ်းမိူင်းထႅင်ႈ ႁဵတ်းၼႆ ပိူၼ်ႈဝၢင်းၽႅၼ်ဝႆႉၸိူင်ႉၼႆဢႃႈ။ ၼႂ်းသၢမ်ၶေႃႈသၢမ်လွင်ႈၼႆႉ ဢဝ်ၵႂႃႇထတ်းတူၺ်းၶႃႈ။ ၸႂ်ႈႁႃႉ ၸႂ်ႈဢမ်ႇၸႂ်ႈ၊ မႅၼ်ႈႁႃႉ ဢမ်ႇမႅၼ်ႈၼႆ ၶိုၼ်းၵႂႃႇထတ်းတူၺ်းလီလီ။ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်လႄႈ ပိူၼ်ႈသူင်ႇၸဝ်ႈသိုၵ်းလူင်ၸၢႆးသူးမႃးတိၵ်းတိၵ်းလႃႇ၊ ၵွပ်ႈပိူဝ်ႈၸိုဝ်ႈသဵင်မၼ်းယႂ်ႇ၊ ၵွပ်ႈပိူဝ်ႈပဵၼ်တပ်ႉလူမ်းလူင် ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးယဝ်ႉၼႆ။ ဢၼ်ၼႆႉ ပိူၼ်ႈသူင်ႇမႃးလၢႆပွၵ်ႈဢႃႈ။ ၵမ်းၼႆႉ ၵိုတ်းၸဝ်ႈၽူင်းၼုမ်ႇၼႆႉ တႃႇတေသူင်ႇမၼ်းဢွၵ်ႇမႃးၼၼ်ႉၼႆႉ ဢမ်ႇသူင်ႇဢွၵ်ႇမႃးလႆႈငၢႆႈငၢႆႈၶႃႈ။ ၵွပ်ႈပိူဝ်ႈၸဝ်ႈၽူင်းၼုမ်ႇၼႆႉ ပဵၼ်သင်လႃႇ၊ ပဵၼ်လုၵ်ႈၸၢႆးၸဝ်ႈပၢင်ၽႃႉ။ လုၵ်ႈၸၢႆးၸဝ်ႈပၢင်ၽႃႉ မိူဝ်ႈဢွၼ်တၢင်းတႄႉ ယၢမ်ႈႁဵတ်းၵၢၼ်တႃႇတေငူပ်ႉငီႉလွင်ႈငမ်းယဵၼ် တႆးတေႃႇတႆး တႃႇတေမႃးၶဝ်ႈႁူမ်ႈတႆးတေႃႇတႆးၼၼ်ႉၼႆႉ မၼ်းၸဝ်ႈၵေႃႈၶတ်းၸႂ်။ ၵူၺ်းၵႃႈ ၵမ်းၼႆႉသမ်ႉ ၵႂႃႇယူႇဝႆႉတၢင်းထုင်ႉမၢဝ်းသေ ဢဝ်ၵတ်းၵတ်းယဵၼ်ယဵၼ်ဝႆႉ ဢဝ်ဢမ်ႇပဵၼ်ဢမ်ႇလူႉ ဢမ်ႇၸူႉဢမ်ႇတုမ်ႁႅင်းၵူၼ်းႁိုဝ်ၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ပေႃႈဢမ်ႇယိပ်းၵၢၼ်သိုၵ်းလႆႈ လုၵ်ႈၸၢႆးမီးဝႆႉ မီးဢႃႇၼႃႇဝႆႉယူႇၼႂ်းၼၼ်ႉ ပေႃးၼႆၸိုင် ၶိုၼ်ႈမႃးပုတ်ႈတႅၼ်းပေႃႈၼၼ်ႉ ၶႃႈဝူၼ်ႉဝႃႈ မၼ်းတေလီၶႃႈ။ ၵူၺ်းၵႃႈ ဢႃႇၼႃႇၼၼ်ႉ ၸဝ်ႈၽူင်းၼုမ်ႇဢၼ်ဝႃႈၼၼ်ႉ မၼ်းမီးဢႃႇၼႃႇသင်ဢႃႈ။ မိူၼ်ၸိူင်ႉဝႃႈ မၼ်းမီးဢႃႇၼႃႇၵေႃႈ မၼ်းမီးဢႃႇၼႃႇၼႂ်းၼႃႈတီႈမၼ်းဢုပ်ႉပိူင်ႇၼၼ်ႉၵူၺ်းဢႃႈ။ ၵူၺ်းၵႃႈ တႃႇတေဢဝ်ၵႂၢင်ႈၵႂၢင်ႈၶၢင်ၶၢင် တႃႇတေဢဝ်သိုၵ်းတႆးႁဝ်း ၵူႈၸုမ်းၸုမ်း မႃးၶဝ်ႈႁူမ်ႈဢုပ်ႇဢူဝ်းၵၼ်လႆႈၼၼ်ႉ ဢမ်ႇမီးဢေႃႈၶႃႈ။ ၵွပ်ႈပိူဝ်ႈဝႃႈ ဢၼ်ယိပ်းၵမ်ငဝ်ႈမၼ်းၼၼ်ႉ ၸဝ်ႈၸေႃးမိူင်း ဢၼ်ဝႃႈၼၼ်ႉ ၸွင်ႇမၼ်းၸႂ်ႈတႆးၼႆ ၶိုၼ်းၵႂႃႇထၢမ်တူၺ်းၸဝ်ႈၽူင်းၼုမ်ႇ ၸွင်ႇတေႁတ်းတွပ်ႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈၼႃႇ။ ၸွင်ႇတေႁတ်းတွပ်ႇၶႃႈ။ ပဵၼ်လုၵ်ႈၸၢႆးလူင်ၵူၼ်းလူင်ၼိုင်ႈၵေႃႉၼႆႉ ပေႃႈဢမ်ႇႁဵတ်းၵၢၼ်လႆႈ လုၵ်ႈၸၢႆးသမ်ႉယဵၼ်ဝႆႉသီႇသီႇ လုၵ်ႈၸၢႆးသမ်ႉပၼ်လုၵ်ႈၼွင်ႉတပႄး လုၵ်ႈၼွင်ႉပွင်ပၢႆ ဢမ်ႇယိပ်းၵမ်ငဝ်ႈမၼ်းလႆႈ ပၼ်ပိူၼ်ႈလႃႇလဵၼ်ႈတၢင်းၼိုင်ႈယဝ်ႉတၢင်းၼိုင်ႈ ပၼ်ပိူၼ်ႈထုပ်ႉလဵၼ်ႈတၢင်းၼိုင်ႈယဝ်ႉတၢင်းၼိုင်ႈ ပၼ်ပိူၼ်ႈၸႂ်ႉလဵၼ်ႈတၢင်းၼိုင်ႈယဝ်ႉတၢင်းၼိုင်ႈ ႁဵတ်းၼႆ တိုၵ်ႉဢဝ်ၸိုဝ်ႈတပ်ႉသိုၵ်းဝႃႈ ပဵၼ်တပ်ႉသိုၵ်းလုၵ်ႈမႄႈ လုၵ်ႈၸဝ်ႈမႄႈၼၢင်းႁိူၼ်းၶမ်း ဢၼ်ဝႃႈၼၼ်ႉ ယႃႇပေဢဝ်မႃးလၢတ်ႈၼႄၵူၼ်းတင်းၼမ်ၶႃႈ။ ၼိုင်ႈလၢတ်ႈၼိုင်ႈၶႅၼ်းလီဢၢႆၶဝ်ၼႃႇ၊ ၼိုင်ႈလၢတ်ႈၼိုင်ႈၶႅၼ်းလီဢၢႆၶႃႈ။ ၼႆၶႃႈၼႃႇ ၶႃႈတေလၢတ်ႈၼႄ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းတႄႉ ပဵၼ်ၵူၼ်းဢၼ်မေႃသႄႉမေႃၼႄးၵေႃႈ ဢမ်ႇၸႂ်ႈၵေႃႈ ၵူၺ်းၵႃႈဝႃႈ လွင်ႈထတ်းသၢင်ၼႆႉ မၼ်းပဵၼ်ၵၢၼ်လွင်ႈယႂ်ႇ ပုၼ်ႈတႃႇၵူၼ်းမိူင်းႁဝ်းၶႃႈလႄႈ ထတ်းတူၺ်းၼႂ်းၼႃႈတီႈ ဢၼ်ၶဝ်ၵုမ်းၵမ်ၸိူဝ်းၼၼ်ႉ။ ပေႃးႁဝ်းၶႃႈမႃးတူၺ်းထႅင်ႈ ဢၼ်လွၵ်းလၢႆးပၢႆးႁဵတ်းၶဝ်ၼၼ်ႉ မိူၼ်ၸိူင်ႉၼင်ႇ ၵႂႃႇလွႆးၸွႆႈထႅမ်တီႈၼၼ်ႈတီႈၼႆႈ ဢၼ်ဝႃႈၼၼ်ႉ ၶႃႈၵေႃႈလီဢၢမ်းၵျၢင်ႉၵႂႃႇၼႃႇ ႁတ်းတႄႉၵျၢင်ႉ။ ထၢင်ႇဝႃႈပိူၼ်ႈဢမ်ႇႁူႉတၼ်းၶဝ် ထၢင်ႇဝႃႈပိူၼ်ႈဢမ်ႇႁူႉၸွမ်းလွင်ႈတၢင်းမိူၵ်ႈၶဝ်ၼႆ ၵမ်းဝႃႈ SSPP ၸွႆႈထႅမ်တႃႇပၢႆးပိင်ႇၺႃႇတီႈၼၼ်ႈတီႈၼႆႈၼႆ လွင်ႈၸွႆႈၼၼ်ႉတႄႉ လီယုၵ်ႉယွင်ႈဢဝ်ၵုင်ႇမုၼ်။ ၵူၺ်းၵႃႈ ႁမ်ႉၵႂႃႇမိပ်ႇငႅၼ်းဢဝ်ၵူၼ်းမိူင်းသေ ႁမ်ႉဢဝ်ၸိုဝ်ႈတပ်ႉသိုၵ်းတူဝ်ၸဝ်ႈၵဝ်ႇ ဢွၵ်ႇၼႃႈတိူဝ်ႉႁေ ဢၼ်ၼၼ်ႉၶႃႈဝႃႈ ၶႃႈပေႉလီဢၢႆပိူၼ်ႈတႅၼ်းသူၼႃႇ ၼႃႇ။ ၵၢၼ်သမ်ႉၶႂ်ႈႁဵတ်း သမ်ႉၶႂ်ႈမီးငိုၼ်းႁေ ၵႂႃႇၸွႆႈၵႂႃႇဢဝ်ၼႃႈဢဝ်တႃၸိူင်ႉၼၼ် ၼင်ႇႁိုဝ်ၵူၼ်းမိူင်းတေၵမ်ႉထႅမ်မႃးၼၼ်ႉ ပေႃးဢမ်ႇၸႂ်ႈၵူၼ်းၵိၼ်ယိူဝ်ႈၵွၼ်ႇႁႅင်ႈတႄႉ မၼ်းၵေႃႈ တေဢမ်ႇၸၢင်ႈၵမ်ႉထႅမ်ပၼ်ႁႅင်းသူၼေႃႈ။ ပေႃးဝႃႈမၼ်းၵိၼ်ယိူဝ်ႈၵွၼ်ႇႁႅင်ႈတႄႉၵေႃႈ ၵႃႈလႆႈဢေႃႈၸဝ်ႈဢေႃႈၶႃႈၶႃႈ ၸၢင်ႈႁဵတ်းႁိုဝ်ၼႆ။ ဢၼ်ၼႆႉၶႃႈ ပေႃးၶႃႈမႃးထတ်းတူၺ်း ၶႃႈမႃးထတ်းတူၺ်း မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ ႁဝ်းၶိုၼ်းမႃးတူၺ်းထႅင်ႈ ဢၼ်တီႈ SSPP ၶႂ်ႈဝၢင်းဢႃႇၼႃႇ ၼိူဝ်ၵူႈၸုမ်းၸုမ်းၼၼ်ႉ ၶဝ်ဢမ်ႇၸႂ်ႈဝႃႈ ႁႅင်းၶဝ်ယႂ်ႇၶႃႈ၊ ဢမ်ႇၸႂ်ႈဝႃႈ ႁႅင်းၶဝ်ယႂ်ႇၶႃႈၼႃႇ။ ၼိုင်ႈ ၸႂ်ယႂ်ႇမၢၼ်ႈ၊ သွင် ၸႂ်ယႂ်ႇဝႃႉ။ ၼႂ်းႁႅင်းၵူၼ်းသိုၵ်းၶဝ်ၼၼ်ႉ ပေႃးဝႃႈ သွင်ၸုမ်းၼႆႉ သင်ႇဢဝ်ပေႃးၼႆတႄႉ ၵူၼ်းလူင်မၼ်းၼႆႉ ႁူဝ်သၼ်ႇႁူဝ်ၶွၼ်းၶဝ် လူဝ်ႇလႆႈၸီႉသင်ႇလုၵ်ႈၼွင်ႉ ႁႂ်ႈႁဵတ်းၸွမ်းၶေႃႈၸီႉသင်ႇမၢၼ်ႈၼႆဝႃႈၼၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉ ၼႂ်းတပ်ႉၸုမ်းၸဵတ်း 58 ပီႇၸုၸိတ်ႉ ၸုမ်း 58 တပ်ႉၸုမ်းၸဵတ်း 58 ဢၼ်ၼႆႉၶႃႈၼႃႇ ဢၼ်ၼႆႉ ၶဝ်ၵေႃႈမႃးၽိုတ်ႉႁိမ်ၼႃႈတီႈၶဝ် မႃးမိပ်ႇငႅၼ်းၼႃႈတီႈၶဝ် မႃးၶတ်းၶႂၢင်လွင်ႈဢုပ်ႉပိူင်ႇ ၼႂ်းတပ်ႉၸုမ်းၸဵတ်း 58 ၸိူဝ်းၼႆႉၵေႃႈ ပဵၼ်လွင်ႈတၢင်း SSPP ပူၼ်ႉပႅၼ်ၼႃႈတီႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ဢၼ်တီႈၶဝ်လူဝ်ႇလႆႈဢုပ်ႉပိူင်ႇ။ ပေႃးၼႄတႄႉဝႃႈ RCSS ပူၼ်ႉပႅၼ်ၼႃႈတီႈ ၸိူင်ႉၼၼ်ၸိူင်ႉၼႆၼႆႉ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သူပဵၼ်ၵူၼ်းပူၼ်ႉပႅၼ်ၼႃႈတီႈဢႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉၼႆႉ မီးပီႇသူႉၸိတ်ႉ ဢၼ်လႃႇလႃႇၼႆႉ ပီႇသူႉၸိတ်ႉ တပ်ႉၸုမ်းၸဵတ်း 58 ၼႆႉ ပဵၼ်ၶဝ်ဢုပ်ႉပိူင်ႇ။ ၵူၺ်းၵႃႈ SSPP သမ်ႉမႃးပေႃးႁွပ်ႈမူတ်းဢႃႈ တၢင်းတူၵ်း တၢင်းဢွၵ်ႇ တၢင်းၸၢၼ်း မီး SSPP မူတ်း။ ၵမ်းၼႆႉ ပေႃးတေဢဝ်တီႈၽၢႆႇဢွၵ်ႇဝဵင်းလၢႆးၶႃႈ လူင်းမႃးထိုင်ၼမ်ႉၸၢင်ၼႆႉသမ်ႉ ဢၼ်တီႈ SSPP မီးသိုၵ်းဢိုၼ်ႇဢိတ်းဢွတ်းႁေ ပႂ်ႉ တေမီးတၢင်းဢွၵ်ႇလၢႆးၶႃႈဢိတ်းၼိုင်ႈ။ ပေႃးပူၼ်ႉၼမ်ႉမူဝ် ၼမ်ႉဝၢၼ်လူင်းမႃး မႃးထိုင်ၼမ်ႉၸၢင်ၼႆႉ ပဵၼ်ဝႃႉတင်းသဵင်ႈ။ ဢၼ်တီႈလႆႈႁပ်ႉၶေႃႈၸီႉသင်ႇ ႁႂ်ႈၵႂႃႇႁႃငွႆးယိုဝ်း RCSS ယူႇၼၼ်ႉၼႆႉ သမ်ႉပဵၼ်လုၵ်ႈၼွင်ႉ ၸၢႆးမွၵ်ႇၼူၵ်ႉၶူႈမိုဝ်း မွင်ႇၼူၵ်ႉၶဵဝ် ဢၼ်ဝႃႈၼၼ်ႉ ၵႂႃႇႁႃငွႆးယိုဝ်း RCSS တီႈၼိုင်ႈယဝ်ႉတီႈၼိုင်ႈ ၵႂႃႇတီႈၼိုင်ႈယဝ်ႉတီႈၼိုင်ႈ။ ဢၼ်ၼႆႉ ၽႂ်ၶေႃႈၸီႉသင်ႇတီႈလႂ်လႃႇၼႆ သမ်ႉပဵၼ်ဝႃႉ ဢၼ်ယူႇဝႆႉတၢင်းဢွၵ်ႇ ဝဵင်းလၢႆးၶႃႈ ယူႇၽၢႆႇၸၢၼ်းၸႂ်လၢႆးၶုမ်ႇ ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၶိုၼ်ႈမိူဝ်းၵႂႃႇထႅင်ႈတၢင်း ဝၢၼ်ႈပၢင်ႇပၢင်ႇသၢႆး လႄႈ ဝၢၼ်ႈၸိင်ႇ ထိုင်မိူင်းၼွင်ၼႆႉ SSPP ပေႉၵိၼ်ၵူၼ်းမိူင်းထူၼ်ႈဢဝ်ၶႃႈ မိူဝ်ႈလဵဝ်။ ဢၼ်ပဵၼ်ပူႇၵၢင်ႉပူႇႁဵင်ၵေႃႈ ပဵၼ်ၸႂ်ၶူဝ်းၶဵဝ်မူတ်းၶႃႈ ပွတ်းၼႆႉ။ ပဵၼ်ၸႂ်ၶူဝ်းၶဵဝ်မူတ်းၶႃႈ ပွတ်းၼႆႉ ၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈ ႁဵတ်းၸိူင်ႉၼၼ် ၸိူင်ႉၼႆၼႆႉ ဢမ်ႇၸႂ်ႈၸုမ်းၶူဝ်းလၢႆးႁဵတ်းၶႃႈ။ ဢၼ်တီႈဝႃႈ ၵၢင်မၢၵ်ႇ ႁၢင်ႈမၢၵ်ႇ ၼႂ်းၸႄႈဝဵင်းလၢႆးၶႃႈ ၼႂ်းၸႄႈဝဵင်းမိူင်းၵိုင်ၼႆႉ ဢမ်ႇၸႂ်ႈၸုမ်း RCSS ၶႃႈ။ ၼိုင်ႈ ဢၼ်ပဵၼ်သိုၵ်းဝႃႉ ၵႂႃႇႁၢင်ႈၵၢင်မၢၵ်ႇဝႆႉႁေ ၵမ်းၼႆႉ ၶိုၼ်းၸႂ်ႉ ၶိုၼ်းမႃး လူင်းဢမိင်ႉ ၸႂ်ႉ SSPP ၼၼ်ႉ ၵႂႃႇတီႈၼၼ်ႈ ၵႂႃႇတၢင်းၼႆႉ ၵႂႃႇတၢင်းၼၼ်ႉ တီႈၶဝ်ႁၢင်ႈမၢၵ်ႇၵၢင်မၢၵ်ႇမၼ်းၼႆႉ။ ၵမ်းၼႆႉ ပေႃးသိုၵ်း SSPP ၵႂႃႇၽၢႆႇၺႃးမၢၵ်ႇ ၵႂႃႇၼႃႈႁၢင်ႈ ဢၼ်သိုၵ်းဝႃႉၶဝ်ဝၢင်းၽႅၼ်ၼႆႉ ႁၢင်ႈဝႆႉၼၼ်ႉ ၵႂႃႇၽၢႆႇၺႃးမၢၵ်ႇၵၼ်ၼႆႉ သမ်ႉဝႃႈၼႄဝႃႈ ပဵၼ်မၢၵ်ႇသိုၵ်းၶူဝ်းလၢႆး ပဵၼ်မၢၵ်ႇဢၼ်ၼၼ်ႉဢၼ်ၼႆႉ။ ဢၼ်ၼႆႉၶႃႈၼႃႈ ဢၼ်ၼႆႉ ပိူၼ်ႈဝၢင်းၽႅၼ်ဝႆႉၸိူင်ႉၼႆ SSPP ၶူဝ်းၶဵဝ်ၼၼ်ႉ သင်ဝႃႈ သူပၼ်လုၵ်ႈၼွင်ႉသူ ယိပ်းၽူင်းလႄႈ ထွမ်ႇၶၢဝ်ႇထွမ်ႇငၢဝ်းၼႆ သူတေဢမ်ႇၺႃးပိူၼ်ႈလွၵ်ႇ ႁႂ်ႈသူငိူဝ်ႈ ပေႃးတၼ်းၼႆႉၼႃႈ တေလၢတ်ႈၼႄ။ ၼႂ်းဝၼ်းမိူဝ်ႈၼႆႉ သူငိူဝ်ႈၵွပ်ႈသင်လႃႇၼႆ ၵွပ်ႈပိူဝ်ႈသူဢမ်ႇပၼ်လုၵ်ႈၼွင်ႉသူ ဢၼ်လႅတ်းသႅဝ်းၼၼ်ႉ တူၺ်းၽူင်း တူၺ်းၶၢဝ်ႇ တူၺ်းလွင်ႈတၢင်း ဢၼ်ၵူၼ်းမိူင်းတုၵ်းယွၼ်း ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ ဢၼ်ၼႆႉဢေႃႈ ၼႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလွၵ်ႉသွၵ်ႇၼၼ်ႉ ဝႃႉ UWSA ဢၼ်ၶၢမ်ႈၶူင်းမႃး လုၵ်ႉတီႈပၢင်သၢင်း မိူင်းပွၵ်ႉ ၶၢမ်ႈၶူင်းမႃး တႃႇၵႃး 30 လမ်း တႃႇတေမႃးၽွၵ်ႈတၢင်း ၸႄႈဝဵင်းလွၵ်ႉသွၵ်ႇၼၼ်ႉ ႁႂ်ႈမၼ်းလႆႈ။ ၵူၺ်းၵႃႈ တၢင်း ပေႃးဝႃႈ ၶဝ်တေၽွၵ်ႈတၢင်းလွၵ်ႉသွၵ်ႇ ႁႂ်ႈမၼ်းလႆႈၼႆ ၶဝ်တေၸႂ်ႉ SSPP ၶူဝ်းၶဵဝ် တေၵဝ်းတၢင်း ၵႃလိ တေၵဝ်းတၢင်းၵႃလိလႄႈ တေၵဝ်းတၢင်း လၢႆးၶႃႈ ဢၼ်ၼႆႉၶႃႈ ၼႃႈ တေၵဝ်းတၢင်းၼႆႉထႅင်ႈ။ ပေႃးဝႃႈ SSPP ၵဝ်းတၢင်းၼႆႉၼႆ တၢင်းၵျွၵ်ႉၵူႇ တၢင်းၸႄႈဝဵင်းလွၵ်ႉသွၵ်ႇၼၼ်ႉၼႆ RCSS တဵမ်တူဝ်ဝႆႉၶႃႈ။ ဢၼ်ၼႆႉ သၢႆၶၢဝ်ႇႁဝ်းၶႃႈ ပွင်ႇမႃးၸိူင်ႉၼၼ်။ သၢႆၶၢဝ်ႇဢၼ်ၼႆႉၼႆႉ မၼ်းဢမ်ႇယၢမ်ႈၽၢတ်ႇၶႃႈၼႃႈ။ ပေႃးၶဝ်ၽႅၼ်ၵၢၼ်မီးၸိူင်ႉၼႆၼႆႉ မိူၼ်ၸိူင်ႉၼင်ႇ ဢၢႆႈတီႈၼႂ်းၸႄႈဝဵင်းလၢႆးၶႃႈၼႆႉ မၢၼ်ႈဢမ်ႇႁူႉဢမ်ႇၸႂ်ႈ ၶၢမ်ႈၶူဝ်ၼမ်ႉတဵင်းၼၼ်ႉ မၢၼ်ႈၵေႃႈမီးဢႃႈ။ ၵူၺ်းၵႃႈ သိုၵ်းဝႃႉ သိုၵ်း SSPP ၵႂႃႇလႆႈလွတ်ႈလွတ်ႈလႅဝ်းလႅဝ်းၶႃႈ။ ၶဝ်ႈဝဵင်းဢွၵ်ႇဝဵင်း ၵႂႃႇလွတ်ႈလွတ်ႈလႅဝ်းလႅဝ်း။ RCSS ဢၼ်လူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉ ဢမ်ႇႁၼ်ၶဝ်ႈဝဵင်း ဢမ်ႇလႆႈၶီႇၵႃးၸိူင်ႉၶဝ်။ ဢၼ်ၼႆႉသမ်ႉဝႃႈ ၼႄဝႃႈ RCSS လူင်းလၢႆးမိုဝ်းၵိုတ်းတိုၵ်း NCA ႁေ ယူႇႁူမ်ႈႁွမ်းၸွမ်းမၢၼ်ႈ ပဵၼ်ၸႂ်မၢၼ်ႈ ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းဢမ်ႇလႆႈငိူဝ်ႈ မိူၼ်ၸိူင်ႉၼင်ႇသူၵၢဝ်ႇၼႆႉ ၼႃႈ တေလၢတ်ႈၼႄ။ ဢၼ်သူႁဵတ်းသင်ယူႇ ၼႂ်းဝၼ်းမိူဝ်ႈၼႆႉ ဢၼ်သူႁဵတ်းတေႃႇၵူၼ်းမိူင်းၸိူင်ႉႁိုဝ် ဢၼ်သူႁဵတ်းတေႃႇၸုမ်းသိုၵ်းပျီႇသူႉၸိတ်ႉၸိူင်ႉႁိုဝ်ၼႆ ၵူၼ်းမိူင်းၶဝ်ႁူႉလီ။ ၵူၼ်းၼႂ်းတပ်ႉၸုမ်းသူၵေႃႉဢၼ်ႁဵတ်းၼၼ်ႉ ၶႅၼ်းႁူႉလီဢႃႈ ၼႃႈ တေလၢတ်ႈၼႄ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းထုင်ႉပူင်း မိူၼ်ၸိူင်ႉၼင်ႇ တၢင်းထုင်ႉပူင်း ၵေႃႈမိူၼ်ၵၼ်ၼႃႈ။ မိပ်ႇငႅၼ်းၵဵပ်းၶွၼ်ႇ ယွၼ်းၶဝ်ႈ ထူၼ်ႈယဝ်ႉ မိူဝ်ႈလဵဝ်ၼႆႉ တိုၵ်ႉတႅၵ်ႇလီၼႃႇ။ ပေႃးဝႃႈႁဝ်းမႃးတူၺ်းၸွမ်းတၢင်းႁဵတ်းတၢင်းသၢင်ႈၶဝ်ၸိူင်ႉၼႆ ပေႃးၼႆၸိုင် RCSS ယူႇမၢၼ်ႈတၢင်းၶဝ် ႁဵတ်းသင်လႄႈၵူၼ်းမိူင်းၼၼ်ႉ ႁဵတ်းသင်လႄႈၵူၼ်းမိူင်းၼၼ်ႉ ပဵၼ်ၸိူင်ႉႁိုဝ် ပေႃးၶႃႈလၢတ်ႈ ဢမ်ႇလႆႈယိၼ်းၵူၼ်းမိူင်းဝႃႈ RCSS ၼဵၵ်းၵူၼ်းမိူင်း ၵဵပ်းၶွၼ်ႇႁၢဝ်ႈႁႅင်း တီႈၼၼ်ႈတီႈၼႆႈ ၵႂႃႇယိုဝ်းၵူၼ်းမိူင်းၵႃႈၼၼ်ႈ ၵႂႃႇဢဝ်ၵူၼ်းမိူင်းယၢင်ႈၾႆးတီႈၼႆႈ ၵဝ်ၶႃႈပႆႇယိၼ်းသေပွၵ်ႈ။ ၵူၺ်းၵႃႈ ဢၼ်ၵဝ်ၶႃႈလႆႈယိၼ်းၼၼ်ႉ တေၸႃႉထူဝ်းသိုၵ်းထိုင်တီႈလႂ် ၵူၼ်းမိူင်းလႆႈတၢႆၼမ်တီႈၼၼ်ႈ ပဵၼ်ၸုမ်းၶူဝ်းၶဵဝ်ၼႆႉၵမ်းသိုဝ်ႈၶႃႈ ပီႈၼွင်ႉၶဝ်။ ဝူၼ်ႉတူၺ်းၶႃႈ ပေႃးမိူၼ်ၸိူင်ႉၵဝ်ၶႃႈၸၢႆးဝၼ်းလၢတ်ႈၼႆ ပေႃးၼႆၸိုင် ဢၼ်တီႈသူင်ႇၶၢဝ်ႇမႃးၼႆႉၵေႃႈ ဢမ်ႇၸႂ်ႈၵူၼ်းမိူင်းၶႃႈ၊ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈၶဝ်၊ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈလႄႈ ၵူၼ်းလႅတ်းသႅဝ်းတႄႉတႄႉဢေႃႈ။ ပေႃးဢမ်ႇမီးၶဝ်ၸိူဝ်းၼႆႉၼႆႉ လွင်ႈၵၢၼ်ၶၢဝ်ႇၵၢၼ်ငၢဝ်းၼႆႉ ႁဝ်းၶႃႈဢမ်ႇၸၢင်ႈဢဝ်တီႈလႂ်မႃးၶႃႈ။ ၵဝ်ၶႃႈၼင်ႈယူႇတီႈၼႆႈ ၵဝ်ၶႃႈတေႁူႉ ၵဝ်ၶႃႈတေႁၼ်။ ပေႃးဝႃႈၽူႈလူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်းၶဝ် ဢမ်ႇပၼ်တၢင်းႁၼ်ထိုင်မႃး ၵဝ်ၶႃႈဢမ်ႇၸႂ်ႈၵူၼ်းလႅတ်း၊ ၵဝ်ၶႃႈပဵၼ်ၵူၼ်းႁတ်းလၢတ်ႈၵေႃႉၼိုင်ႈၵူၺ်း ၵႃႈၼၼ်ႉၼႃႇ။ ပေႃးပဵၼ်ၼႂ်းၸုမ်းၶူဝ်းၶဵဝ် ပဵၼ်ၸိူင်ႉၼႆ။ ဢၼ်တီႈဢၢႆႈၽူင်းႁၢၼ်ႇ သရေႃးမေႃႇတေႃႇ ႁဵတ်းၽဵတ်ႉပွမ် လႄႈ ဢၢႆႈလွႆၶေႃ ဢၢႆႈလွႆၶေႃသူပ်းယၢၼ်းၼၼ်ႉၶႃႈၼေႃႈ မႃးသေၼႆႉ RCSS ၸိူင်ႉၼၼ်ၸိူင်ႉၼႆယူႇၵူႈဝၼ်း သေၸဝ်ႈႁူဝ်ပဝ်ႈၸိူင်ႉၼၼ်ၸိူင်ႉၼႆယူႇၵူႈဝၼ်း ၵူႈဝၼ်းၼႆႉ မၼ်းပေႉၵႆႉ မၼ်းပေႉၵျႃႉ မၼ်းပေႉၵတ်ႉၶႅၼ်ႇ။ ၵူၺ်းၵႃႈ လွင်ႈလၢတ်ႈတႄႉတႄႉၼၼ်ႉၼႆႉ ပေႃးပိူၼ်ႈလၢတ်ႈလွင်ႈတႄႉ ၶဝ်သမ်ႉဝႃႈ ပိူၼ်ႈသေၼႄၶဝ် ပိူၼ်ႈလၢတ်ႈဢမ်ႇၸိုဝ်ႈဢမ်ႇၸႂ်ႈဝႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူတေထူဝ်းၼႃႈသိုၵ်းလူင်ပွတ်းၸၢၼ်းၼၼ်ႉ သူလူင်းမႃးတၢႆဝႆႉၼႃႇ။ ယႃႇပေဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းမႃးတၢႆ။ ပေႃးဝႃႈ လုၵ်ႈသိုၵ်းသူတၢႆၼမ် သမ်ႉၶိုၼ်းမိူဝ်းၺွပ်းဢဝ်ၵူၼ်းထဝ်ႈဢေႈ၊ မိူဝ်းၺွပ်းဢဝ်ၵူၼ်းထဝ်ႈ မိူဝ်းၺွပ်းဢဝ်ပေႃႈဢဝ်မႄႈပိူၼ်ႈၵႂႃႇ ႁႂ်ႈလုၵ်ႈပိူၼ်ႈၶိုၼ်းမိူဝ်းပိၼ်ႇပုတ်ႈဢဝ်။ ပေႃးဢမ်ႇမႃးၵေႃႈ ၺွပ်းဢဝ်ပေႃႈမႄႈပိူၼ်ႈတုၵ်ႉၶ ဢူတ်းၶဝ်ႈဢူတ်းၼမ်ႉ ဢမ်ႇပၼ်ၵိၼ်ၶဝ်ႈ ဢမ်ႇပၼ်ၵိၼ်ၼမ်ႉ သမ်ႉၸႂ်ႉႁဵတ်းၵၢၼ်ၵူႈဝၼ်း။ ဢၼ်ၼႆႉမၼ်းပဵၼ်လွင်ႈတၢင်းၵႅၵ်ႉၼႂ်းၸုမ်းၶူဝ်းၶဵဝ်ၶႃႈၼႃႇ၊ မၼ်းပဵၼ်လွင်ႈတၢင်းၵႅၵ်ႉၼႂ်းၸုမ်းၶူဝ်းၶဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈလၢတ်ႈၸိူင်ႉၼႆၵေႃႈ သမ်ႉတေဝႃႈ မိူဝ်ႈၼႆႉၵေႃႈ မေႃသေပိူၼ်ႈၵူၺ်း လၢတ်ႈလွင်ႈတႄႉၽွင်ႈလူးၼႆ။ လွင်ႈတႄႉဢၼ်သူႁဵတ်းၼၼ်ႉ မီးဢီႈသင်လႃႇ။ ၵူၼ်းမိူင်းလၢတ်ႈၼႆႉ ဢၼ်ဢမ်ႇၸႂ်ႈလွင်ႈတႄႉ မီးတီႈလႂ်လႃႇ။ ဢၼ်ၼႆႉၼႃႇ ဢၼ်ၼႆႉၵေႃႈ ၶႃႈတေမႃးၽတ်းႁေႃးၼႄ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇလိူၼ်လႅင်းမိူင်းယႆၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 19 ၼႆႉၶႃႈၼေႃႈ။ SSPP သိုၵ်းၶူဝ်းၶဵဝ်ထၢင်ႇလဵၵ်ႉ RCSS ၶူဝ်လၢႆ ယွၼ်ႉပိူဝ်ႈၸႂ်ယႂ်ႇႁႅင်းတီႈပိူၼ်ႈၽၢႆႇလင် ပေႃးၸုမ်းတေႃႇၸုမ်းတိုၵ်းတေႃးမၢင်ၵၼ်တႄႉ သိုၵ်းလွႆ TNLA ႁေႃႈၶိုၼ်ႈၵႃး လဵၼ်ႈၵူၺ်းၸုမ်းဝၢၼ်ႈႁႆးၼႆႉ။ ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 19 4 လိူၼ် ပီ 2025။ မဵဝ်းၸၢတ်ႈၼႆႉၶႃႈၼေႃႈ၊ မဵဝ်းၸၢတ်ႈၼႆႉၶႃႈ မၼ်းမီးမႃးၶႃႈၼေႃႈ။ မဵဝ်းၸၢတ်ႈဢၼ်ဝႃႈ မဵဝ်းၸၢတ်ႈမႃးဢၼ်ဝႃႈၼႆႉ ၵျိူၵ်ႈလႅမ်လုပ်ႇ သိုၵ်းၶူဝ်းၶဵဝ်ဝၢၼ်ႈႁႆး ဢဝ်ၸိူဝ်ႉၸၢတ်ႈ ဢုပ်ႇၵိၼ် ၵူၺ်းဢၼ်ဝႃႈၼၼ်ႉ ၽႂ်ၵေႃႈႁူႉႁၼ်ယူႇယဝ်ႉ။ ၸုမ်းၶူဝ်းၶဵဝ်ဝၢၼ်ႈႁႆးၼႆႉ ပေႃးတေႁဵတ်းၵၢၼ် ၸိူဝ်ႉၶိူဝ်း တႃႇတႆးႁဝ်းၼႆ ၵူဝ်လႅတ်ႇၵူဝ်ၽူၼ်၊ ပေႃးတေႁဵတ်းသူၼ် သမ်ႉတေဝႃႈၵူဝ်မူင်ႈ၊ ၼိုင်ႈဝူင်ႈသွင်ဝူင်ႈ ယွၼ်းၶဝ်ႈယွၼ်းငိုၼ်းသေ ယူႇလၢႆၵိၼ်လၢႆ ပႂ်ႉဝၼ်း တႃႇတေတၢႆတၢင်ပိူၼ်ႈၵူၺ်းၼႆ ႁဝ်းၵူၼ်းမိူင်းႁၼ်ထိုင် ဝူၼ်ႉၸွမ်း မီးၵူႈ မီးၸိူင်ႉၼႆၵူၺ်း။ ၵွပ်ႈသင်လႄႈ ၶႃႈႁဝ်းလႆႈတႅမ်ႈၸိူင်ႉၼႆ ၵွပ်ႈသၢႆငၢႆငဝ်းလၢႆးလႄႈ လွင်ႈႁဵတ်းသၢင်ႈၸုမ်းသိုၵ်းၶူဝ်းၶဵဝ် ဝၢၼ်ႈႁႆးၼႆႉ မီးၶွၵ်ႈဢမ်ႇမီးတူဝ် ဢမ်ႇမီးႁူဝ် ဢမ်ႇမီးဢွၵ်း လွင်ႈယွၵ်းလွင်ႈလိူင်ႈ မိူၵ်ႈၼိူဝ်ၵူၼ်းမိူင်းသမ်ႉ ယူႇမၢႆၼိုင်ႈ ယူႇမၢႆၼိုင်ႈ ထီႉၼိုင်ႈဝႆႉတႃႇသေႇ ၼႆယူႇယဝ်ႉ။ ၵွပ်ႈသင်ၸုမ်းဝၢၼ်ႈႁႆး သိုၵ်းၶူဝ်းၶဵဝ် ႁတ်းတႃႉ ႁတ်းတႅၼ်ႇ ႁတ်းၵတ်ႉ ႁတ်းၶႅၼ်ႇ တေႃႇတႆးၵူၺ်းၼႆ ပေႃႈမႄႈပီႈၼွင်ႉၵူၼ်းမိူင်း ထုင်ႉမိူင်းယႆ မိူင်းႁႃႉ မိူင်းႁႅင်းလႄႈ ၸိူဝ်းပိုၼ်ႉတီႈ မၢင်တီႈ မၢင်တွၼ်ႈ မိူၼ်ၼင်ႇ ပွတ်းမိူင်းႁႃႉ သၼဵၼ်း ၵုၼ်ပွၼ် ႁဝ်းၶဝ် တေႁူႉပွင်ႇၸႂ်ယူႇယဝ်ႉ။ လွင်ႈဝႃႈ သိုၵ်းဝၢၼ်ႈႁႆး ၸုမ်းသိုၵ်းၶူဝ်းၶဵဝ်ၼႆႉ ပဵၼ်ၽႂ်လုၵ်ႉလႂ်မႃး ၼိူဝ်မၢၼ်ႈ ၵမ်ႇလမ်သႃႇ ပေႃးတၼ်းဢီႈသင်ၼႆယဝ်ႉ။ ၵွပ်ႈပိူဝ်ႈ ငဝ်းလၢႆးမၼ်းပဵၼ်ၸိူင်ႉၼႆ ၸုမ်းဝၢၼ်ႈႁႆးၶူဝ်းၶဵဝ် ဢၼ်ဢမ်ႇႁူႉငိူၼ်ႈလႄႈသင် ၺႃးပိူၼ်ႈၸုင်သၢႆၼင်သေ လႅၼ်ႈၸွမ်းၵူၼ်ႈပိူၼ်ႈၸိူဝ်းၼၼ်ႉ သမ်ႉယင်းလိုမ်းၸၢတ်ႈလိုမ်းပၢၼ်သေ ၶိုၼ်းထၢင်ႇလဵၵ်ႉၶိုၼ်း သၢႆၶိူဝ်း ၼိူဝ်ႉလိူတ်ႈၸဝ်ႈၵဝ်ႇၶိုၼ်း ၸွမ်းပိူၼ်ႈထႅင်ႈ။ ဝူၼ်ႉတူၺ်းၵွၼ်ႇ ဝူၼ်ႉတူၺ်းၵွၼ်ႇ သွၼ်ႇတူၺ်းၶိုၼ်း။ ပိုၼ်းပိူင်ပဵၼ်ဝၼ်း ဝၢၼ်ႈႁႆးၶူဝ်းၶဵဝ် ၸွႆႈတႆးႁဵတ်းသင် တီႈလႂ် ၸွႆႈၽႂ် တၢႆတၢင်ၽႂ် ၵေႃႉယၢပ်ႇၸႂ် တုၵ်ႉၶပဵၼ်ၽႂ်ၼႆ ၼႆ သင်တႆးၼႂ်းၸုမ်းဝၢၼ်ႈႁႆးၶူဝ်းၶဵဝ် ပွင်ႇၸႂ်တႄႉ တေဢမ်ႇမိုင်ႉၵႂၢင်သင်ၼင်ႇၵဝ်ႇ။ ဢၼ်တႅမ်ႈဝႆႉတီႈ ပၢႆႉတၢင်းၶဝ်ႈဝၢၼ်ႈႁႆးၼၼ်ႉဝႃႈ ႁတ်းတိုၵ်းႁတ်းတၢႆ ႁတ်းဢဝ်ဢွင်ႇပေႉ ဢၼ်ဝႃႈၼၼ်ႉ ၽိတ်းယဝ်ႉ။ ႁတ်းတိုၵ်း ႁတ်းတိုၵ်း တိုၵ်းတႃႇလႆႈသင်၊ ႁတ်းတၢႆ တၢႆတႃႇပိူၼ်ႈ ၶႂ်ႈပဵၼ်သင်လႄႈ ၶႂ်ႈလႆႈႁႃႉ။ ႁတ်းဢဝ်ဢွင်ႇပေႉ ပေႉတီႈလႂ် ၼႄတူၺ်းလူး ၸုမ်းဝၢၼ်ႈႁႆးၶူဝ်းၶဵဝ် ၶွၼ်ႉတဝ်ႉပိူၼ်ႈ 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 ဢၢႆၶဝ် တူၺ်းလူး ၼမ်ႉၶမ်းၸင်ႇထၢင်ႇႁၢင်ႈႁိုဝ် သဵၼ်ႈဝီၵူတ်ႉၶၢႆလူး မိူင်းယဵၼ်ၼမ်ႉတူႈပၢင်ႁႆးလူး မိူၼ်ႁိုဝ်လႃႇ ယၢမ်းလဵဝ်တေၵႂႃႇတေမႃး ၼုင်ႈၶူဝ်းသိုၵ်းယင်းဢမ်ႇၸၢင်ႈယဝ်ႉလူး တေဝႃႈတူၺ်းၶိုၼ်း ၽၢႆႇသၼ်လွႆၵျွၵ်ႉမႄး ႁတ်းတိုၵ်းႁတ်းတၢႆမႃးယဝ်ႉ တၢႆပဵၼ်ၽဵတ်ႇလၢႆလၢႆ မိူၼ်ႁိုဝ်လႃႇ ယၢမ်းလဵဝ် ၵမ်ႉၺႃးပိူၼ်ႈၸႅတ်ႈလႄႈ ပၢပ်ႈၺႅပ်ႈလဵၼ်ႈလၢႆပွၵ်ႈယဝ်ႉ ႁိုဝ်လႃႇ။ ပေႃးပဵၼ်ၶူဝ်းလၢႆး RCSS မိူၼ်ႁၢင်ႈသူထၢင်ႇလဵၵ်ႉဝႆႉ ၵွပ်ႈပိူဝ်ႈၸုမ်းၶူဝ်းၶဵဝ် ၸႂ်ယႂ်ႇႁႅင်းပိူၼ်ႈၽၢႆႇလင်လူး။ ပေႃးၸုမ်းတေႃႇၸုမ်း ၽူႈမၢႆၸၢႆးဢူး ပၢင်မႅင်း ၺႃးၵိၼ်တိၼ်သိုၵ်းၵူဝ်းၵၢင်ႉ MNDAA မိူဝ်ႈလိူၼ် 8 ႁူဝ်ပေႃးလႆႈယဵပ်ႉပဵၼ်လၢႆႁွႆး တီႈပုင်ႇထုၼ် ပၢင်သုၵ်း ၸႄႈဝဵင်းလႃႈသဵဝ်ႈ သိုၵ်းၵူဝ်းၵၢင်ႉ ဢဝ်ႁေႃႈၶိုၼ်ႈၵႃး ၵႂႃႇဝႆႉၸွၵ်ႉလႂ် တေႃႇထိုင်ယၢမ်းလဵဝ် ပႆႇႁၼ်မႃးၶိုၼ်း။ ပေႃးၸုမ်းတေႃႇၸုမ်း တီႈမိူင်းမိတ်ႈ သိုၵ်းလွႆႁေႃႈလိုပ်ႈပႅတ်ႈထႅင်ႈ ၵႃးပေႃးတႅတ်ႉၼမ်ႉၶမ်းထႅင်ႈသေ ပဵၼ်သင် ႁတ်းတိုၵ်းႁတ်းတၢႆ ဢၼ်ဝႃႈၼၼ်ႉ ပဵၼ်ၵႂၢမ်းဢိုၼ်လုၵ်ႈဢွၼ်ႇ လႅင်ၼွၼ်းပႅတ်ႈယဝ်ႉ ယူဝ်ႉဝႃႈ။ မိူဝ်ႈၼၼ်ႉ ၶႅၼ်ၼႃႈတီႈ ၼႄဝႃႈ ၼႃႈတီႈသွၼ်ႉၼႆ ယၢမ်းလဵဝ် မိူင်းယႂ်ႇပွတ်းတၢင်ႉယၢၼ်းၸိူဝ်းၼႆႉ ပဵၼ်ၽႂ်ၸုမ်းလႂ်ၼႆ သူၶူဝ်းၶဵဝ် တႃဢမ်ႇမွတ်ႇၵေႃႈ တေႁၼ်ယူႇ ဝႃႈပဵၼ်ၽႂ် မႃးတင်ႈၵဵတ်ႉ ပၵ်းသဝ်းၼႂ်းၼႃႈတီႈၶူဝ်းၶဵဝ် ၵွပ်ႈသင် ၼႃႈတီႈသွၼ်ႉလၢႆလၢႆ ၸိုင်ၵႂၢမ်းလၢတ်ႈဢမ်ႇမီးယဝ်ႉလႃႇ။ ပေႃးတႆးၼင်ႇၵၼ် ထၢင်ႇႁၢင်ႈၵျႃႉၶႅၼ်ႇလႄႈ ထၢင်ႇလဵၵ်ႉ ပေႃးပဵၼ်ပိူၼ်ႈတႄႉ ဢႅၼ်ႇၶိုၼ်ႈၵႃး ပေႉဝႆး ငိူဝ်ႈတႄႉတႄႉၼေႃ ဝၢၼ်ႈႁႆး သိုၵ်းၶူဝ်းၶဵဝ် SSPP ၶဝ်ၼႆႉ ၼႆၶႃႈၼေႃႈ။ ပီႈၸၢႆးလိူၼ်လႅင်းမိူင်းယႂ်ႇႁဝ်းၶႃႈၼႆႉ တႅမ်ႈၶၢဝ်ႇၼႆႉ လႆႈၸႂ်ၶၢဝ်ႇၸၢႆးဝၼ်းတႃႇသေႇၶႃႈၼႃႇ။ လီယုၵ်ႉယွင်ႈၵုင်ႇမုၼ် ဢဝ်ၵုင်ႇမုၼ်တႄႉတႄႉဝႃႈဝႃႈၶႃႈ။ ၽူႈသိုပ်ႇသူင်ႇၸၢႆး ၸၢႆးႁၢၼ်ၶိူဝ်းၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈလၢတ်ႈတႄႉတႄႉၼႆ ၶဝ်သမ်ႉတေဝႃႈ ႁဝ်းၶႃႈၼႆႉ ၸၢင်ႈသႄႉၸၢင်ႈၼႄးၼႆၶႃႈၼေႃႈ။ လွင်ႈတႄႉဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၼႆ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈပဵၼ်ၸိူင်ႉႁိုဝ်ၼႆၵေႃႈ တိုၼ်းတေလႆႈႁူႉၵၼ်ယူႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၵၢၼ် ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ ဢမ်ႇႁဵတ်းသင်ပၼ်တႃႇၵူၼ်းမိူင်းသေဢမ်ႇၵႃး သမ်ႉမႃးယႃႉလွင်ႈၽွမ်ႉႁူမ်ႈတႆးတေႃႇတႆး သမ်ႉမႃးႁဵတ်းႁႂ်ႈ သိုၵ်းတႆးႁဝ်းၶႃႈ ဢမ်ႇမီးဢဵၼ်ႁႅင်းလႄႈ တေလႆႈၵွႆ တေလႆႈထွႆၵႂႃႇ ဝၼ်းဝၼ်းၶိုၼ်းၶိုၼ်းၼၼ်ႉၼႆ ပႃးၸုမ်းၶူဝ်းၶဵဝ်ၼႆႉ ဢွၼ်ႁူဝ်ထူဝ်းၼႃႈလႄႈ လဵင်ႉၶဝ်ႈဢၢႆႈဢိုၼ် ဢိူဝ်ႈ သၢဝ်းၼၢဝ်း ဢၢႆႈဢဵၼ်ယၢဝ်း ဢမ်ႇမီးဢွၵ်းဢေႃ မိူၼ်ၸိူင်ႉၼင်ႇ ဢၢႆႈလွႆၶေႃ ဢမ်ႇမီးၸိူဝ်ႉမီးၶိူဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ လဵင်ႉၶဝ်ႈမၼ်းဝႆႉ ႁႂ်ႈမၼ်းႁဝ်ႇလၢႆလၢႆၶႃႈၼႃႇ ဢမ်ႇမီးလွင်ႈသင်။ ၶူဝ်းၶဵဝ်ၶဝ်ၵဵင်ႈၼႃႇၶႃႈ ၵူၼ်းမဵဝ်းၼႆႉၼႃႇ ၶူဝ်းၶဵဝ်ၵဵင်ႈၼႃႇ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈၼႃႇ ၵေႃႈဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၵမ်းလိုၼ်းသုတ်းမႃးၵေႃႈ ဢၼ်ပီႈၼွင်ႉႁဝ်းၶဝ်တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ ၵေႃႉသိုၵ်းၵေႃႉႁၢၼ်ၼႂ်း RCSS ယႃႇပေၵုမ်ႇမိုင်ႉမဝ်မၢင်လႄႈ ၽူႈယႂ်ႇၵူၼ်းလူင်ႁဝ်းၶႃႈ။ တၢၼ်ႇလီမီးၶေႃႈၸီႉသင်ႇ တိုၵ်းၵေႃႈတိုၵ်း၊ တႃႇတေမီးၶေႃႈၸီႉသင်ႇ ထိုင်ၵေႃႈထိုင်ၼႆၶႃႈၼေႃႈ။ ဢၼ်ၼႆႉ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၽွမ်ႉတႃႇတေဢွၵ်ႇၼႃႈသိုၵ်းလႄႈ တိုၵ်းလိုပ်ႈပႅတ်ႈၽူႈမိူၵ်ႈမႆႈၼႂ်းမိူင်းတႆး။ ပေႃးႁဝ်းၶႃႈႁဵတ်းဝႆး ၵူၼ်းမိူင်းတေလႆႈတုၵ်ႉၶၶၢဝ်းပွတ်း၊ ပေႃးႁဝ်းႁဵတ်းထိုင် ၵူၼ်းမိူင်းတေလႆႈတုၵ်ႉၶၵႂႃႇထႅင်ႈၶၢဝ်းၵႆ။ ဢၼ်ဝႃႈၼၼ်ႉ ႁၼ်ၸႂ်ၵေႃႉသိုၵ်းၵေႃႉႁၢၼ် ၽၢႆႇယူႇၼႃႈသိုၵ်းၶဝ်ယူႇၶႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင် ၽူႈႁၵ်ႉၸိူဝ်ႉၸၢတ်ႈလႄႈ ၽူႈယႂ်ႇၵူၼ်းလူင်ၶဝ် ဢွၼ်ၵၼ်ထတ်းသၢင်တူၺ်းႁေ တႃႇတေတိုၵ်းပႅတ်ႈၽူႈမိူၵ်ႈမႆႈၼၼ်ႉၼႆ ၶတ်းၸႂ်ၵၼ်ဝႆးဝႆးသေၵမ်းၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။